ဢေႃႈၶႃႈ မႂ်ႇသုင်ပီႈၼွင်ႉ တင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ SAI ၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၶျႅၼ်ႇၼႄႇ ယူႇထုပ်ႉ ၶွင်ၶႃႈႁဝ်းၼႆႉၶႃႈၼေႃႈ။ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၼႆႉၶႃႈၼေႃႈ ဢမ်ႇပႆႇလႆႈတဵၵ်းတိတ်းတၢမ်းၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ပၼ်ဢိတ်းၼိုင်ႈၼႆႉၶႃႈၼေႃႈ ပၼ်ဢဵၼ်ပၼ်ႁႅင်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၶႃႈၵေႃႈတေမီး လၢႆးႁဵတ်းၼႆႉၶႃႈၼေႃႈ ၸိူင်ႉၶႃႈၼႆႉ မီးၵူၼ်းၶွမ်းမႅၼ်ႉထၢမ်မႃးတီႈတႂ်ႈၶလိပ်ႉဝီႇတီႇဢူဝ်ႇၶွင်ၶႃႈၼႆႉၶႃႈၼေႃႈ ဝႃႈ လၢႆးပိုတ်ႇ ဝီႇၶျႅတ်ႉ 2019 လၢႆးမႂ်ႇၼႆႉ မၼ်းပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ဢပ်ႉတဵတ်ႉ ၶဝ်ထၢမ်မႃးၸိူင်ႉၼႆ ဢပ်ႉတဵတ်ႉပိုတ်ႇ ဝီႇၶျႅတ်ႉ ဢမ်ႇလႆႈၼႆႉၶႃႈၼေႃႈ ဝႃႈမီးလွင်ႈယၢပ်ႇၸိူင်ႉႁိုဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်း ဢမ်ႇၸႂ်ႉၼႆႉၶႃႈၼေႃႈ ဝီႇၶျႅတ်ႉၼႆႉၶႃႈၼေႃႈ။ ၵူၺ်းၵႃႈ ၶႃႈႁဝ်းၵေႃႈတေၸၢမ်းသႂ်ႇၼႄပီႈၼွင်ႉၶဝ်တူၺ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႂ်းၾူၼ်းၶွင်ၶႃႈႁဝ်းၵေႃႈ တေဢမ်ႇပႆႇမီး ဝီႇၶျႅတ်ႉ ၼႆႉၶႃႈၼေႃႈ။ ၶႃႈႁဝ်းၵေႃႈတေလူတ်ႇသေမႃးၸႂ်ႉၼႆႉၶႃႈၼေႃႈ။ ဢေႃႈၶႃႈ ဝႃႈမီးသင်လၢႆလၢႆၼႆႉၶႃႈၼေႃႈ ပႂ်ႉၸွမ်းတူၺ်းၵၼ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်မီးလွင်ႈယၢပ်ႇၽိုတ်ႇ တႃႇတေလူင်းဢႅပ်ႉ ဝီႇၶျႅတ်ႉ ၼႆႉၶႃႈၼေႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈ ဢမ်ႇလွတ်ႈသေ ပလေးသတူဝ်း ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈတေလူတ်ႇဢဝ်ဢႅပ်ႉမၼ်းၼႆႉၶႃႈၼေႃႈ ဢၼ်ၼႆႉၵေႃႈ သင်ၸိူဝ်ႉၽႂ် ၶႂ်ႈထၢမ်ၸိူင်ႉႁိုဝ် ၶႂ်ႈႁႂ်ႈႁဵတ်းဢီႈသင်ၼႆၼႆၵေႃႈ ထၢမ်မႃး ၶွမ်းမႅၼ်ႉမႃးတႂ်ႈၶလိပ်ႉဝီႇတီႇဢူဝ်ႇလႆႈၼႆႉၶႃႈၼေႃႈ။ တွင်ႈတၵ်ႉမႃးလႆႈၼႆႉၶႃႈၼေႃႈ။ လၢတ်ႈတေႃႇၵၼ်ၵေႃႈလႆႈၼႆႉၶႃႈၼေႃႈ။ ဢမ်ႇပဵၼ်သင်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေၸၢမ်းႁဵတ်းၼႄၼႆႉၶႃႈၼေႃႈ ဝီႇၶျႅတ်ႉ ၼႆႉၶႃႈၼေႃႈ။ ႁဝ်းၶႃႈမႃးၼႂ်း ပလေးသတူဝ်း ၼႆႉ ဢွၼ်တၢင်းသုတ်းၼႆႉၶႃႈၼေႃႈ တေလႆႈမီး ၵျီႇမေးလ် ၼၼ်ႉၶႃႈၼေႃႈ။ ပေႃးတေလူတ်ႇဢီႈသင် ၸၼ်ဢဝ်ဢီႈသင်ၼႂ်း ပလေးသတူဝ်း ၼႆႉ တေလႆႈသႂ်ႇ ၵျီႇမေးလ် ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၸၼ်ဢဝ် ဝီႇၶျႅတ်ႉ ၼႆႉၶႃႈၼေႃႈ။ ဝီႇၶျႅတ်ႉ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေတိတ်းတင်ႈ ဢိၼ်ႇသတေႃး ၼႆႉၶႃႈၼေႃႈ။ ယဝ်ႉၵေႃႈ တေမႃးပိုတ်ႇ လၢႆးၸႂ်ႉမၼ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈပူၼ်ႉမႃးၼႆႉ ၶႃႈႁဝ်းၵေႃႈ ယၢမ်ႈဢဝ် မၢႆၾူၼ်းဢၼ်ၼႆႉၼႆႉၶႃႈၼေႃႈ တီႈၶႃႈႁဝ်းၸႂ်ႉယူႇၼႆႉၼႆႉၶႃႈၼေႃႈ သႂ်ႇၼႂ်း ဝီႇၶျႅတ်ႉ ယူႇပွၵ်ႈၼိုင်ႈၼႆႉၶႃႈၼေႃႈ။ ဢမ်ႇလႆႈၸႂ်ႉမႃးလၢႆပီယဝ်ႉၼႆႉၶႃႈၼေႃႈ ပီသွင်ပီမႃးၼႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေၸၢမ်းသႂ်ႇၸၢမ်းတူၺ်းၼႆႉၶႃႈၼေႃႈ။ ဢမ်ႇႁူႉဝႃႈ မၼ်းတေပဵၼ်ဢၼ်ၵဝ်ႇႁိုဝ် ဢမ်ႇၼၼ်ၵေႃႈ တေပဵၼ်ဢၼ်မႂ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႅတ်ႉၵေႃႈႁႅင်းလီၼႆႉၶႃႈၼေႃႈ ပဵၼ်ၸႂ်ဢိတ်းၼႆႉၶႃႈၼေႃႈ။ ပေႃးၼႅတ်ႉဢမ်ႇပဵၼ်ၸႂ်ၼႆႉၶႃႈၼေႃႈ ဢမ်ႇႁႅင်းၼႆတႄႉၵေႃႈ ဢူဝ်ႈ လႆႈပႂ်ႉၶၢဝ်းယၢမ်းႁိုင်ၼႃႇၼႆႉၶႃႈၼေႃႈ။ ဢၼ်ၼႆႉႁဝ်းၶႃႈၵေႃႈ တေဢတ်းၶလိပ်ႉယၢဝ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တိုၵ်ႉတိတ်းတင်ႈဢႅပ်ႉ ဝီႇၶျႅတ်ႉ ယူႇၼႆႉၶႃႈၼေႃႈ။ ႁဝ်းၶႃႈၵေႃႈ မႃးႁဵတ်းၸွမ်းၵၼ်ၸၢမ်းတူၺ်းၼႆႉၶႃႈၼေႃႈ။ ၶၢဝ်းၼႆႉၵေႃႈ ပဵၼ်ၶၢဝ်းသၢင်းၵျၢၼ်ႇၼႆႉၶႃႈၼေႃႈ။ ပီႈၼွင်ႉၶဝ် လႄႇသၢင်းၵျၢၼ်ႇၼႆႉၵေႃႈ ၽၢင်ႉသတိၵၼ်ဢိတ်းၼိုင်ႈၼႆႉၶႃႈၼေႃႈ။ လွင်ႈၵိူတ်ႇ လွင်ႈၽေးၵိုင်ႉၵၢင်ႉၼႆႉၶႃႈၼေႃႈ ဝႃႈလွင်ႈ လူတ်ႉၽႃႇၵၼ်ဝႃႈၸိူင်ႉၼႆၵေႃႈ ၼမ်ၼႃႇၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ပေႃးၵိၼ်လဝ်ႈမဝ်းၼႆႉ ဢမ်ႇလီၶပ်းလူတ်ႉၼႆႉၶႃႈၼေႃႈ။ တေၵႂႃႇၺႃး တမ်းရူတ်ႇၼႆႉၶႃႈၼေႃႈ ၸႅတ်ႈၸွမ်းလၢၼ်ႇၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ လႆႈၽၢင်ႉသတိၼႆႉၶႃႈၼေႃႈ။ ၵူဝ်ၵဵင်ႈငိုၼ်းၵဵင်ႈတွင်းၵၼ်ၼႆႉၶႃႈၼေႃႈ။ ၵႂႃႇၵိၼ်ၵႂႃႇၸၢႆႇသေၵဵင်ႈတႄႉ ဢမ်ႇမီးလွင်ႈသင်ၼႆႉၶႃႈၼေႃႈ။ ၵူဝ် ယူႇလၢႆလၢႆသေ ၵႂႃႇၵဵင်ႈငိုၼ်းၼၼ်ႉၶႃႈၼေႃႈ။ ပဵၼ်ၽႂ်ၵေႃႈ ဢမ်ႇပေႃးလီၸႂ်ၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တွင်ႈတၵ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ ဝီႇၶျႅတ်ႉ ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တူၺ်းတီႈၼႃႈၾူၼ်းႁဝ်းၶႃႈၼၼ်ႉၼႆႉၶႃႈၼေႃႈ။ ၵေႃႈတေမီးဢႅပ်ႉ ဝီႇၶျႅတ်ႉ ထႅင်ႈမႃးထႅင်ႈဢၼ်ၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးပိုတ်ႇတီႈဢႅပ်ႉမၼ်းၼႆႉၶႃႈၼေႃႈ ဝီႇၶျႅတ်ႉ ၼႆႉၶႃႈၼေႃႈ ဢွၼ်တၢင်းသုတ်းၼႆႉၶႃႈၼေႃႈ။ တီႈၼႆႈႁဝ်းၶႃႈၵေႃႈ တေလႆႈတဵၵ်းတီႈ ဢလၢဝ်း ၼႆႉၶႃႈၼေႃႈ ဢၼုယၢတ်ႈ ၼႆႉၶႃႈၼေႃႈ။ တေလႆႈ ဝီႇၶျႅတ်ႉ တေ ႁႂ်ႈ ၵဵဝ်ႇၵပ်းတီႈ ၵၢၼ်ႁွင်ႉထူဝ်းၶဝ်ႈထူဝ်းဢွၵ်ႇ ၸိူဝ်းၼႆႉၶႃႈၼေႃႈ ႁႂ်ႈဢၼုယၢတ်ႈၼႆႉၶႃႈၼေႃႈ ဢၼုယၢတ်ႈၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ မၼ်းတေမီးဝႃႈ လွၵ်ႉဢိၼ်း ယဝ်ႉၵေႃႈ တေမီး သၢႆႉဢပ်ႉ ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ တီႈၼႆႈၼႆႉ လွၵ်ႉဢိၼ်းၼႆႉ သင်ၸိူဝ်ႉဝႃႈ ပဵၼ်ၶွင်ၵူၼ်းတီႈ ယၢမ်ႈႁဵတ်း ဝီႇၶျႅတ်ႉ ယဝ်ႉၼႆႉၶႃႈၼေႃႈ မီး ဢၼ်ၸၢမ်းလႆႈ တွင်းလႆႈ ဢီးမေးလ် လႄႈ ယဝ်ႉၵေႃႈ ပႅတ်ႉသ်ဝွတ်ႉ ရႁတ်ႉၽၢၼ်ႇ မၢႆလပ်ႉမၼ်းလႆႈၼႆႉၶႃႈၼေႃႈ။ ၵေႃႈၶဝ်ႈၵႂႃႇ သၢႆႉဢိၼ်း ၶဝ်ႈၵႂႃႇတီႈၼႆႈလႆႈၼႆႉၶႃႈၼေႃႈ။ ဢမ်ႇတၢပ်ႈလူဝ်ႇႁဵတ်းထႅင်ႈဢၼ်မႂ်ႇၼႆႉၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ၽႂ်ဢမ်ႇပႆႇမီးၼႆႉၶႃႈၼေႃႈ ဢၼ်ၼႆႉၶႃႈၵေႃႈ တေႁဵတ်းၼႄတွၼ်ႈတႃႇၵူၼ်းတီႈ တေႁဵတ်းမႂ်ႇၼႆႉၶႃႈၼေႃႈ။ 2019 ၵမ်ႈၽွင်ႈဝႃႈ မီးလွင်ႈယၢပ်ႇ ႁဵတ်းယဝ်ႉဢမ်ႇလႆႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈ မႃးတီႈ သၢႆႉဢပ်ႉ ၼႆႉၶႃႈၼေႃႈ။ သၢႆႉဢပ်ႉၼႆႉ ႁဵတ်း ဢၶဝ်ႉမႂ်ႇၼႆႉၶႃႈၼေႃႈ ပၼ်ႇၶျီႇမႂ်ႇၼႆႉၶႃႈၼေႃႈ။ သၢႆႉဢပ်ႉ ပေႃးမႃးတီႈ သၢႆႉဢပ်ႉ ၼႆႉ မၼ်းၵေႃႈ ဢွၼ်တၢင်းသုတ်း မၼ်းၵေႃႈတေႁႂ်ႈႁဝ်းၶႃႈသႂ်ႇၸိုဝ်ႈၼႆႉၶႃႈၼေႃႈ ၼဵမ်း ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေသႂ်ႇၸိုဝ်ႈ ၸၢႆးၶိူဝ်းၼႆႉၶႃႈၼေႃႈ SAI ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ KURE ၼႆႉၶႃႈၼေႃႈ ၸၢႆးၶိူဝ်းၼႆႉၶႃႈၼေႃႈ။ ၶႅပ်းႁၢင်ႈၼႆႉ ၶႃႈတေဢမ်ႇပႆႇသႂ်ႇယဝ်ႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ၶႂ်ႈသႂ်ႇၼႆၵေႃႈ သႂ်ႇၶႅပ်းႁၢင်ႈတီႈၸဵင်ႇတၢင်းၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ တီႈဢၼ်တၢင်းတႂ်ႈသုတ်းၼႆႉၼႆႉၶႃႈၼေႃႈ မၼ်းတေမီး ရီႇၵျိၼ်ႇ ၼႆႉၶႃႈ တီႈယူႇ ဝၢၼ်ႈမိူင်းၼႆႉၶႃႈၼေႃႈ။ ဢၼ်တီႈၼႆႈၼႆႉ ႁဝ်းၶႃႈ ယွၼ်ႉပိူဝ်ႈဝႃႈ ႁဝ်းၶႃႈယူႇမိူင်းထႆးၼႆႉၵေႃႈ တေလႆႈလိူၵ်ႈမိူင်းထႆးၼႆၶႃႈ။ ဢၼ်ၼႆႉမၼ်းၶဵၼ်တႅမ်ႈဝႆႉဝႃႈပဵၼ် United States ၼႆ မိူင်းဢင်းၵိတ်ႉပုၼ်ႉၼႆၶႃႈၼေႃႈ။ ပဵၼ်ဢမေႇရိၵၢၼ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးတဵၵ်းတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇႁႃတီႈမိူင်းဢၼ်ႁဝ်းယူႇၼႆၶႃႈ။ သင်ၸိူဝ်ႉႁဝ်းၶႃႈယူႇမိူင်းမၢၼ်ႈၼႆၵေႃႈ သႂ်ႇၶွင်မိူင်းမၢၼ်ႈၶႃႈၼေႃႈ။ ဢၼ်ၼႆႉၶႃႈ မိူဝ်ႈလဵဝ်ယူႇဝႆႉယူႇတီႈမိူင်းထႆးၼႆၶႃႈၼေႃႈ။ ၵေႃႈတေလိူၵ်ႈတီႈ Thailand ၼႆၶႃႈၼေႃႈ။ မႃးၶႃႈ တီႈၼႆႈၶႃႈၼေႃႈ တီႈ Thailand ၼႆၶႃႈၼေႃႈ။ ႁဝ်းၶႃႈတေလႆႈလိူၵ်ႈမိူင်းမၼ်းႁႂ်ႈထုၵ်ႇၼႆၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ႁဝ်းၶႃႈတေပိုတ်ႇဢမ်ႇလႆႈၼႆၶႃႈ။ တေယိုၼ်ယၼ် မၢႆလပ်ႉဢၼ်ႁဝ်းၶႃႈ မၼ်းတေသူင်ႇမၢႆလပ်ႉမႃးတီႈၾူၼ်းႁဝ်းၶႃႈဢမ်ႇလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈႁဝ်းသူင်ႇၶူတ်ႉမၼ်းဢမ်ႇထုၵ်ႇၼႆၶႃႈၼေႃႈ။ မိူင်းထႆးၼႆႉ 0.66 ၼႆၶႃႈၼေႃႈ မၢႆၾူၼ်းမိူင်းထႆးၼႆၶႃႈၼေႃႈ။ ဢမ်ႇၼၼ် ပီႈၼွင်ႉၶဝ်ၵေႃႈလိူၵ်ႈယူႇမိူင်းမၢၼ်ႈၼႆၵေႃႈ တေလႆႈလိူၵ်ႈပၼ်တီႈမိူင်းမၢၼ်ႈ မျၢၼ်ႇမႃႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈသႂ်ႇမၢႆၾူၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈတေသႂ်ႇမၢႆၾူၼ်းၶႃႈႁဝ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈပဵၼ်ဢၼ်သႂ်ႇမၢႆၾူၼ်းၶႃႈႁဝ်းယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ မၼ်းတေႁႂ်ႈႁဝ်းၶႃႈသႂ်ႇသင်ၼႆၶႃႈၼေႃႈ။ သႂ်ႇပႅတ်ႉသ်ဝိူတ်ႉၼႆၶႃႈၼေႃႈ မၢႆလပ်ႉႁဝ်းၶႃႈၼၼ်ႉၶႃႈၼေႃႈ ဝႃႈတေသႂ်ႇမၢႆလပ်ႉသင်ဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်ပီႈၼွင်ႉၶဝ်ၵျိူၵ်ႈၶႂ်ႈသႂ်ႇဝႃႈၼႆၶႃႈၼေႃႈ။ ၵူၺ်းၵႃႈ ပေႃးပီႈၼွင်ႉၶဝ်တေၶဝ်ႈ WeChat ထႅင်ႈလွပ်ႈၼိုင်ႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၾူၼ်းလႅဝ်သေ တေၵႂႃႇသႂ်ႇထႅင်ႈဢၼ်ၾူၼ်းဢၼ်ၼိုင်ႈၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ တေလႆႈၸႂ်ႉဝိူဝ်းၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ တေလႆႈၸႂ်ႉ ပႅတ်ႉသ်ဝိူတ်ႉဢၼ်ၵဝ်ႇ ဢၼ်ႁဝ်းၶႃႈတေႁဵတ်းမိူဝ်ႈလဵဝ်ၼႆႉၶႃႈၼေႃႈ။ ထုၵ်ႇလီတႅမ်ႈဝႆႉလီလီၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၵေႃႈတေသႂ်ႇသေၵွၼ်ႇၼႆၶႃႈၼေႃႈ။ သႂ်ႇမၢႆလပ်ႉၼႆၶႃႈၼေႃႈ။ ဢၼ်ၼႆႉ တေဢမ်ႇၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ။ သႂ်ႇတီႈဢေႇသုတ်း ယႃႇပေႁႂ်ႈမၼ်းဢေႇၵႂႃႇသေ ပႅတ်ႇတူဝ်ၼႆၶႃႈၼေႃႈ။ သႂ်ႇပႅတ်ႇတူဝ်ၼႆၶႃႈ။ ဢၼ်ၼႆႉၵေႃႈ ယဝ်ႉၵေႃႈ သၢႆႉဢပ်ႉ တီႈၼႆႈၼႆၶႃႈၼေႃႈ။ သၢႆႉဢပ်ႉ ၼႆၶႃႈၼေႃႈ။ ဢေႃႈၶႃႈ ပေႃးမႃးတီႈၼႆႈၼႆႉ ႁဝ်းၶႃႈၵေႃႈ တေလႆႈတဵၵ်းပၼ်တီႈ သီႇၸဵင်ႇ တၢင်းတႂ်ႈၼႆႉၶႃႈ။ I have read and agree to the above term ၼႆၶႃႈၼေႃႈ။ လႆႈဝႃႈ ႁဝ်းၶႃႈလႆႈဢၢၼ်ႇ တီႈၶေႃႈတူၵ်းလူင်းတင်းသဵင်ႈ ငိူၼ်ႈၶႆတင်းမူတ်းတင်းသဵင်ႈယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ဢၢၼ်ႇယဝ်ႉ ပွင်ႇၸႂ်ယဝ်ႉလႄႈ ၸိူင်ႉႁိုဝ်ၶႃႈၼေႃႈ သၽေႃး လႆႈသၽေႃးၸွမ်းၵၼ်ၼႆၶႃႈၼေႃႈ။ တူၵ်းလူင်းၸွမ်းၵၼ်ၼႆၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈတဵၵ်းတီႈ လိူၼ်ႈၶိုၼ်ႈၵႂႃႇသုတ်းသုတ်းၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းႁႂ်ႈတီႈၼႂ်းသီႇၸဵင်ႇၼႆႉၼႆၶႃႈၼေႃႈ။ ႁႂ်ႈမၼ်းၶဵဝ်ၶဵဝ်ၼႆၶႃႈၼေႃႈ။ ႁဝ်းၶႃႈယွမ်းႁပ်ႉၼႆၶႃႈၼေႃႈ။ လႆႈဢၢၼ်ႇယဝ်ႉၼႆၶႃႈၼေႃႈ။ ၶဝ်ႈၸႂ်ယဝ်ႉၼႆၶႃႈၼေႃႈ။ တဵၵ်းထုၵ်ႇတီႈၼႆႈ ယဝ်ႉၵေႃႈ တဵၵ်းတီႈ ၼႅၵ်ႉ ၼႆတီႈၼႆႈၶႃႈၼေႃႈ။ Sign up fail ၼႆၶႃႈ။ Password must be 16 character and contain both number and letter special character. ဢေႃႈ မၼ်းလၢတ်ႈဝႃႈ ယွၼ်ႉပိူဝ်ႈဝႃႈ မၢႆလပ်ႉတီႈၶႃႈသႂ်ႇၼႆႉ မၼ်းငၢႆႈၼႃႇ ဢႃႇလႃႇၼႆၶႃႈၼေႃႈ။ တီႈဢေႇသုတ်း မၼ်းတေလႆႈမီး တူဝ်ဢၵ်ႉသွၼ်ၼႆၶႃႈၼေႃႈ။ လႆႈဝႃႈ တူဝ်ဢၵ်ႉသွၼ် တူဝ်ၸိူင်ႉႁိုဝ် တူဝ်မႄႈလိၵ်ႈၼႆၶႃႈၼေႃႈ။ တူဝ်မႄႈလိၵ်ႈၼႆႉ တေပဵၼ် ABC ဢမ်ႇၼၼ်ၵေႃႈ ၵေႃႉၵႆႇ ၶေႃႈၶႆႇ လႆႈၼႆၶႃႈၼေႃႈ။ ယဝ်ႉၵေႃႈ လေႃးၸွမ်းပႃးၼႆၶႃႈၼေႃႈ။ တေမီးၸိူင်ႉၼႆၼႆၶႃႈၼေႃႈ။ ABG ABC ၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်လိၵ်ႈထႆးၵေႃႈ တေပဵၼ် ၵေႃႉၵႆႇ ၶေႃႈၶႆႇ ယဝ်ႉ ယူႇတီႈပီႈၼွင်ႉၶဝ် ၶႂ်ႈသႂ်ႇၼႆၶႃႈၼေႃႈ။ ယဝ်ႉၵေႃႈ တေလႆႈပွင်ပႃး 1 ထိုင် 0 ၼႆႉ ၶႂ်ႈသႂ်ႇၸိူင်ႉႁိုဝ်ၵေႃႈ သႂ်ႇလႆႈၼႆၶႃႈၼေႃႈ။ 4 5 6 7 8 9 1 2 3 ၸိူင်ႉၼႆၵေႃႈ သႂ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈ မၢႆလပ်ႉၸိူင်ႉၼႆၵေႃႈ သႂ်ႇလႆႈပႃးၼႆၶႃႈၼေႃႈ။ မိူၼ်ၸိူင်ႉ ရုပ်ႈ ၶႅပ်းႁၢင်ႈ ပိူဝ်ႇသႅၼ်ႉ ဝႃႈ ဢၼ်ပဵၼ်ၸိူင်ႉၼႆၼႆၶႃႈၼေႃႈ။ တူဝ် ဢၼ်ပဵၼ် မႆႉၸမ်ႈၼႃႈၸမ်ႈတႂ်ႈ ဢီႈသင်ၸိူင်ႉၼႆၵေႃႈ သႂ်ႇလႆႈၼႆၶႃႈၼေႃႈ။ တီႈဢေႇသုတ်း တေလႆႈမီးပႅတ်ႇတူဝ်ၼႆၶႃႈၼေႃႈ။ ယဝ်ႉၵေႃႈ တေလႆႈလေႃးလႄးၵၼ်လၢႆမဵဝ်းၼႆၶႃႈၼေႃႈ။ ပေႃးႁဝ်းၶႃႈဢဝ်တူဝ်လဵၵ်ႉလၢႆလၢႆၵေႃႈ ဢမ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈ တေဢဝ် ABCD လၢႆလၢႆၵေႃႈ တေဢမ်ႇလႆႈၼႆၶႃႈၼေႃႈ။ တေလႆႈသႂ်ႇလေႃးလႄးၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၵေႃႈတေသႂ်ႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၶႃႈတေသႂ်ႇတူဝ်မႄႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈလႆႈသႂ်ႇ ပွင်ၵၼ်ဝႆႉယဝ်ႉၼႆၶႃႈၼေႃႈ။ သႂ်ႇဝႆႉၵဝ်ႈတူဝ်ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ သၢႆႉဢပ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ Security verification ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်း သတၢတ်ႉ တီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တီႈၼႆႈၼႆႉ မၼ်းႁႂ်ႈႁဝ်းၶႃႈလိူၵ်ႈ လၢၵ်ႈဢၼ်ၼႆႉမႃးသႂ်ႇတီႈၼႆႈၼႆၶႃႈၼေႃႈ။ ပိူၼ်ႈပွင်ၵၼ်ဝႃႈ ဢမ်ႇၸႂ်ႈၶွမ်းႁဵတ်း ပဵၼ်ၵူၼ်းႁဵတ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ လိူၵ်ႈလၢၵ်ႈဢၼ်ၼႆႉမႃးၼႆၶႃႈၼေႃႈ။ လၢၵ်ႈဢၼ်ၼႆႉမႃးသႂ်ႇတီႈဢၼ်တီႈ ပဵၼ်ႁွႆးမၼ်းဝႆႉၼႆၶႃႈၼေႃႈ။ ၸိူင်ႉၼႆၼႆၶႃႈၼေႃႈ။ ထုၵ်ႇတွင်ႉၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈၼႆႈယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ပဵၼ်ဢၼ် ပိုတ်ႇ WeChat ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ပႂ်ႉၵမ်းၼႆၶႃႈၼေႃႈ။ ဢၼ်ၼႆႉၶႃႈ မၼ်းၵေႃႈသူင်ႇၶူတ်ႉမႃးၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ။ ပႂ်ႉၵမ်းၼိုင်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈတေလႆႈပဵၼ် ဢၶွင်ႉ ဝီႇၶျႅတ်ႉမႃးၼိုင်ႈဢၼ်ၼႆၶႃႈၼေႃႈ။ ယဝ်ႉၵေႃႈ တႄႇၸႃႉလၢတ်ႈတေႃႇတႆးၵေႃႉတႆးသေႇႁဝ်းၶႃႈၼႆၶႃႈၼေႃႈ။ ဢႅတ်ႉ ဢဝ်မၢႆၾူၼ်းသေၼႆၶႃႈၼေႃႈ ဢႅတ်ႉပဵၼ်တႆးၵေႃႉၵၼ် လၢတ်ႈတေႃႇၵၼ်လႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇယၢပ်ႇသင်ၼႆၶႃႈၼေႃႈ ႁဵတ်းလႆႈငၢႆႈငၢႆႈႁင်းၵူၺ်းယူႇၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ တေႁႂ်ႈႁဝ်းၶႃႈယိုၼ်းယၼ်ၼႆၶႃႈၼေႃႈ။ မိူဝ်ႈၵႆႈၼႆႉ 3867 ဢၼ်ၼႆႉ ႁဝ်းၶႃႈတေလႆႈသႂ်ႇ ယႃႇပေထိူင်းၼႆၶႃႈၼေႃႈ။ မၼ်းတေႁႂ်ႈႁဝ်းၶႃႈသႂ်ႇ ဢၼ်ၼႆႉ ယွၼ်ႉပိူဝ်ႈဝႃႈ ၶႃႈႁဝ်းမီးဝႆႉယဝ်ႉၼႆၶႃႈၼေႃႈ မိူဝ်ႈဢွၼ်တၢင်းၼႆၶႃႈၼေႃႈ။ မၼ်းၵေႃႈၶိုၼ်ႈမႃးၸိုဝ်ႈၵဝ်ႇၵဝ်ႇၶွင်ၶႃႈႁဝ်းၼႆႉၼႆၶႃႈၼေႃႈ။ Yes log in now ၼႆႉ ၶႃႈႁဝ်းတေဢဝ်ဢၼ်ၵဝ်ႇၵေႃႈလႆႈၼႆၶႃႈၼေႃႈ။ တီႈၼႆႈၼႆႉ မၼ်းတေသူင်ႇ SMS မႃးသီႇတူဝ်ၼႆၶႃႈၼေႃႈ။ ႁဝ်းၶႃႈတေလႆႈသႂ်ႇဝႆးဝႆးၼႆၶႃႈၼေႃႈ။ မၼ်းတိင်းၼႆၶိုၼ်ႈမႃး ႁဝ်းၶႃႈတေလႆႈတွင်းၵမ်းလဵဝ် သႂ်ႇၵမ်းလဵဝ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းမီးၶၢဝ်းယၢမ်း ဢႄႇၼႃႇၼႆၶႃႈၼေႃႈ 1 မိၼိတ်ႉ ဢမ်ႇၼၼ်ၵေႃႈ 30 သႅၵ်ႉၵၢၼ်ႉၵူၺ်းၼႆၶႃႈၼေႃႈ။ မၼ်းသူင်ႇ SMS မႃးၼၼ်ႉၼႆၶႃႈၼေႃႈ။ ႁဝ်းၶႃႈတေလႆႈသႂ်ႇ မိူၼ်ၼင်ႇမၼ်းသူင်ႇမႃး 1 2 3 4 ၼႆ ႁဝ်းၶႃႈၵေႃႈတေလႆႈၸပ်းသေသႂ်ႇၵမ်းလဵဝ်ၼႆၶႃႈၼေႃႈ။ မၢင်ၵေႃႉဢၢပ်ႈတေမီးပၼ်ႁႃတီႈၼႆႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တူၺ်းထိုင်သေသႂ်ႇ ဢမ်ႇတၼ်းၶိုတ်းၶၢဝ်းယၢမ်းၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ တေပိုတ်ႇဢၶွင်ႉမၼ်းယၢပ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းၵေႃႈ မၼ်းတေၶိုၼ်ႈမႃးထုၵ်ႇမႅၼ်ႈၵပ်း ယွၼ်ႉပိူဝ်ႈဝႃႈ ၶႃႈႁဝ်းၼႆႉ ယၢမ်ႈသႂ်ႇဝႆႉတႄႉယဝ်ႉပွၵ်ႈၼိုင်ႈၼႆၶႃႈၼေႃႈ။ မၼ်းတေမီးၸိုဝ်ႈရုပ်ႈၶႅပ်းႁၢင်ႈၶႃႈႁဝ်းယူႇၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ ၶႂ်ႈဢဝ်ၼႆႉၶိုၼ်းၵေႃႈလႆႈ ဢမ်ႇၼၼ်ၵေႃႈ တေဢဝ်ဢၼ်မႂ်ႇၵေႃႈလႆႈၼႆၶႃႈၼေႃႈ။ တီႈၼႆႈၶႃႈၼေႃႈ ပေႃးဝႃႈၽႂ်ယၢမ်ႈဢဝ်ႁဵတ်းယဝ်ႉ ယဝ်ႉၵေႃႈ ၶႂ်ႈၵႂႃႇႁဵတ်းမႂ်ႇၼႆၼၼ်ႉၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ ၶႃႈႁဝ်းၵေႃႈတေဢဝ်ဢၼ်ၵဝ်ႇၶိုၼ်းၼႆၶႃႈၼေႃႈ။ Yes log in now ၼႆၶႃႈၼေႃႈ။ တီႈၼႆႈ တေယၢပ်ႇဢိတ်းၼိုင်ႈၼႆၶႃႈၼေႃႈ။ 91316။ ၼႆႉမၼ်းသူင်ႇၵႂႃႇတီႈ ဝီႇၶျႅတ်ႉ ၼႆၶႃႈဝႃႈၼေႃႈ။ ယၢပ်ႇယူႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဝီႇၶျႅတ်ႉ တီႈၶႃႈႁဝ်းၸႂ်ႉထႅင်ႈဢၼ်ၼိုင်ႈၼႆႉ ၶိုင်ႈၼိုင်ႈ ၶႃႈႁဝ်းၵေႃႈဝႃႈ ၶႃႈႁဝ်းဢွၵ်ႇယဝ်ႉၶႃႈၼႃႇ။ ဢဝ်ဢၼ်မႂ်ႇတေငၢႆႈၵႂႃႇၼႆၶႃႈၼေႃႈ။ ဢမ်ႇႁူႉဝႃႈ တိတ်းဝႆႉၼႂ်းၶိူင်ႈဢၼ်ၵဝ်ႇ ႁိုဝ်ၵေႃႈဢမ်ႇႁူႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႂ်းၶိူင်ႈၶႃႈႁဝ်းထႅင်ႈတူဝ်ၼိုင်ႈၼႆၶႃႈၼေႃႈ မၼ်းတေမီး ဝီႇၶျႅတ်ႉ ယူႇၼႆၶႃႈၼေႃႈ။ တွင်းလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ပဵၼ်ဢၼ်ပိုတ်ႇယူႇ ဝီႇၶျႅတ်ႉ မႃးၼိုင်ႈဢၼ်ၼႆၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ သင်ၸိူဝ်ႉမီးတႆးၵေႃႉတႆးသေႇၼႆၵေႃႈ ဢႅတ်ႉလႆႈယဝ်ႉၼႆၶႃႈၼေႃႈ။ ၶႅပ်းႁၢင်ႈဝႃႈသင်ဝႃႈ ၸိူဝ်းၼႆႉၵေႃႈ သႂ်ႇႁင်းၵူၺ်းလႆႈၼႆၶႃႈၼေႃႈ။ ဢမ်ႇယၢပ်ႇသင်ၼႆၶႃႈၼေႃႈ။ ဢေႃႈၶႃႈ ၶႂ်ႈတင်ႈၸိူင်ႉႁိုဝ်ၵေႃႈ တင်ႈလႆႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶွၼ်ႇထႅၵ်ႉ ၼႆႉၵေႃႈ တေပဵၼ် လၢႆးၸိုဝ်ႈၾူၼ်းႁဝ်းၶႃႈၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈ သႂ်ႇၶဝ်ႈမႃးယဝ်ႉၼႆၵေႃႈ မၼ်းၵေႃႈတေၶဝ်ႈမႃးၼႂ်းႁင်းၵူၺ်း မၼ်းမိူၼ်ႁဝ်းၶႃႈလဵၼ်ႈလၢႆးၼၼ်ႉၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တွၼ်ႈတႃႇပီႈၼွင်ႉၼွင်ႉႁဝ်းၶဝ် ၸိူဝ်းထၢမ်မႃးဝႃႈ ပိုတ်ႇ ဝီႇၶျႅတ်ႉ 2019 ႁဵတ်းၸိူင်ႉႁိုဝ်ၼႆၼၼ်ႉၶႃႈၼေႃႈ။ မိူၼ်ၸိူင်ႉမိူဝ်ႈၵႆႈၼၼ်ႉ ၶွင်ၶႃႈမီးပၼ်ႁႃလွင်ႈတီႈဝႃႈ ယၢမ်ႈသႂ်ႇဝႆႉၼႂ်းၶိူင်ႈဢၼ်ၼိုင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈၼၼ်လႄႈ မၼ်းသူင်ႇ SMS ၼႆႉပႆၵႂႃႇထႅင်ႈတီႈၶိူင်ႈၼိုင်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈတေလႆႈဢဝ် မၢႆလပ်ႉတီႈမၼ်းသူင်ႇမႃးၼၼ်ႉ ၵႂႃႇသႂ်ႇၼႂ်းၶိူင်ႈၼၼ်ႉထႅင်ႈၵမ်းၼိုင်ႈၼႆၶႃႈၼေႃႈ။ မၼ်းၸင်ႇတေလႆႈဢၼ်ၵဝ်ႇၶိုၼ်းၼႆၶႃႈၼေႃႈ။ မၼ်းမီးသွင်ၶိူင်ႈဝႆႉၼႆၶႃႈၼေႃႈ။ မၼ်းတေသူင်ႇၵႂႃႇၼႂ်းထႅင်ႈၶိူင်ႈၼိုင်ႈၼႆၶႃႈၼေႃႈ။ တေလႆႈသႂ်ႇမၢႆလပ်ႉမၼ်းမိူၼ်ၵၼ် မၼ်းၸင်ႇတေလႆႈၼႆၶႃႈ။ ပေႃးပီႈၼွင်ႉၶဝ် ပိုတ်ႇဢၼ်မႂ်ႇၼႆႉၵေႃႈ တေဢမ်ႇမီးလွင်ႈယၢပ်ႇၼႆၶႃႈၼေႃႈ။ မၼ်းၵေႃႈပိုတ်ႇလႆႈၵႂႃႇၸိူင်ႉၼႆသေ ၸႂ်ႉလႆႈၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ တွင်းမၢႆလပ်ႉႁဝ်းၶႃႈဝႆႉၼႆၶႃႈၼေႃႈ တီႈဢၼ်ႁဝ်းၶႃႈသႂ်ႇၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၼႆၶႃႈၼေႃႈ။ ပိုတ်ႇ ဝီႇၶျႅတ်ႉ 2019 မႂ်ႇၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် တီႈၶဝ်ႈမႃးတူၺ်းၼႆၶႃႈၼေႃႈ။ မႂ်ႇသုင်ၶႃႈ။